မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄပီႈၼွင်ႉႁဝ်းၶဝ် ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇယွတ်ႈၶမ်း ပူႇသြႃႇပၼ်ႇတႃႉ လုင်းသြႃႇသၢင်းငူၺ်ႇၶဝ် ပၼ်မႃးတႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈဝၼ်းထီႉ 1 လိူၼ်ထီႉ 9 ပီ 2023 ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းမႃးတူၺ်း ဢၼ်ပူႇသြႃႇယွတ်ႈၶမ်း ပၼ်မႃးတႃႇပၢတ်ႈၼႆႉၵွၼ်ႇၶႃႈၼေႃႈ။ ပၢတ်ႈၼႆႉ ပူႇသြႃႇယွတ်ႈၶမ်း ပၼ်ဢတိၵ်ႈမၼ်းမႃးဝႃႈ ပိူၼ်ႈထဵင်ၵၼ်ၼိူဝ်လူမ်း ၵူၺ်းၼႃႇၽႃႇမိုဝ်းသမ်ႉၶူမ်း ၽႂ်ယႃႇပေၼႅတ်ႈသူမ်း ၵမ်းမႃးၶဵဝ်ႈတေမဵၼ်လူမ်းၼႆၶႃႈဢေႃႈ။ တူဝ်ၸမ် ၽၵ်းမဵဝ်းမေႃမဵၼ်လူမ်းၼႆၶႃႈဢေႃႈ။ တီႈတၢင်းတႂ်ႈၼႆႉသမ်ႉ ပၼ်သၢမ်တူဝ်မၼ်းမႃး 714၊ 461၊ 892၊ 397၊ 550၊ 048 ၼႆၶႃႈဢေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ သင်ဝႃႈႁဝ်းသိုဝ်ႉၸွမ်းတူဝ်လႂ်ၵေႃႈ ၵူႈၵေႃႉ ၸၢမ်းဝူၼ်ႉၵၼ်တူၺ်းၶႃႈၼေႃႈ ဝႃႈတေပဵၼ်ဢီသင်ၼႆ။ ဢတိၵ်ႈမၼ်း ဢၼ်ပူႇသြႃႇယွတ်ႈၶမ်း ပၼ်မႃးတႃႇပၢတ်ႈၼႆႉတႄႉၵေႃႈဝႃႈ ပိူၼ်ႈထဵင်ၵၼ်ၼိူဝ်လူမ်း ၵူၺ်းၼႃႇၽႃႇမိုဝ်းသမ်ႉၶူမ်း ၽႂ်ယႃႇပေၼႅတ်ႈသူမ်း ၵမ်းမႃးၶဵဝ်ႈတေမဵၼ်လူမ်းၼႆၶႃႈဢေႃႈ။ တူဝ်ၸမ် ၽၵ်းမဵဝ်းမေႃမဵၼ်လူမ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးလၢမ်းတူၺ်း ဢတိၵ်ႈထီႇသၢမ်တူဝ် ဢၼ်လုင်းသြႃႇသၢင်းငူၺ်ႇ ပၼ်မႃးတႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈၼႆႉ လုင်းသြႃႇသၢင်းငူၺ်ႇ ပၼ်ဢတိၵ်ႈမၼ်းမႃးဝႃႈ မဵဝ်းၼႆႉတႄႉ ပိူၼ်ႈၵိၼ်ပႃးႁူဝ် ၸႃႉဢမ်ႇမၵ်ႉသမ်ႉဝႃႈလီၵူဝ် ၼႅတ်ႈႁႃၶူဝ်သဵမ်မႃးၶုတ်းၵိၼ်တႃႉၼႆၶႃႈဢေႃႈ။ တူဝ်ၸမ် ႁႃႉပႃႉၼႆၶႃႈၼေႃႈ။ တီႈတၢင်းတႂ်ႈၼႆႉသမ်ႉ ပၼ်သၢမ်တူဝ်မၼ်းမႃး 627၊ 436၊ 416၊ 674၊ 624၊ 924 ၼႆၶႃႈဢေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ သင်ဝႃႈႁဝ်းသိုဝ်ႉၸွမ်းတူဝ်လႂ်ၵေႃႈ ၵူႈၵေႃႉ ၸၢမ်းဝူၼ်ႉၵၼ်တူၺ်းၶႃႈၼေႃႈ ဝႃႈတေပဵၼ်ဢီသင်ၼႆ။ ဢတိၵ်ႈမၼ်းတႃႇပၢတ်ႈၼႆႉ လုင်းသြႃႇသၢင်းငူၺ်ႇ ပၼ်မႃးဝႃႈ မဵဝ်းၼႆႉတႄႉ ပိူၼ်ႈၵိၼ်ပႃးႁူဝ် ၸႃႉဢမ်ႇမၵ်ႉသမ်ႉဝႃႈလီၵူဝ် ၼႅတ်ႈႁႃၶူဝ်သဵမ်မႃးၶုတ်းၵိၼ်တႃႉၼႆၶႃႈၼေႃႈ။ ပလႃးၵေႃႈ တေပဵၼ်ႁူဝ်ၽိူၵ်ႇႁိုဝ် ႁူဝ်မၼ်းႁိုဝ် ဢမ်ႇၼၼ်ၵေႃႈ ထူဝ်ႇလိၼ်ႁိုဝ် ထူဝ်ႇၵိၼ်ႁူဝ်ၵေႃႈ ဢမ်ႇႁူႉၶႃႈၼေႃႈ။ ၵူႈၵေႃႉ ၸၢမ်းဝူၼ်ႉၵၼ်တူၺ်းၶႃႈၼေႃႈ ဝႃႈတေပဵၼ်ဢီသင်ၼႆ သမ်ႉဝႃႈၵိၼ်ပႃးႁူဝ်ၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးလၢမ်းတူၺ်း ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇပၼ်ႇတႃႉ ပၼ်မႃးတႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈၼႆႉ ပူႇသြႃႇပၼ်ႇတႃႉ ပၼ်ဢတိၵ်ႈမၼ်းမႃးဝႃႈ ဝႆးဝႆးလႅတ်းလႅတ်း ၽႂ်ဢမ်ႇၶိုတ်းလႆႈ ၵႃႈၶႂ်ႈလိုပ်ႈလမ်း တမ်းတီႈလႂ်ၵေႃႈ ယူႇတီႈၼၼ်ႈၼႆၶႃႈဢေႃႈ။ တူဝ်ၸမ် တႃႉၼႆၶႃႈၼေႃႈ။ သၢမ်တူဝ် တီႈတၢင်းတႂ်ႈၼႆႉသမ်ႉ ပၼ်မႃး 258 ၼႆၶႃႈဢေႃႈ။ ဢဝ်ႁဵတ်းတူဝ်ဢေႃး တီႈတၢင်းတႂ်ႈၽၢႆႇၶႂႃၼႆႉသမ်ႉ ပၼ်သၢမ်တူဝ်မၼ်းမႃး 244၊ 757၊ 257 ၼႆၶႃႈဢေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ တီႈတၢင်းတႂ်ႈၽၢႆႇသၢႆႉၼႆႉသမ်ႉ ပၼ်သၢမ်တူဝ်ယၼ်မႃးထႅင်ႈ 123၊ 467၊ 918 ၼႆၶႃႈဢေႃႈ။ ၼႆႉၵေႃႈ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ ပၢတ်ႈၼႆႉၵေႃႈ ပူႇသြႃႇပၼ်ႇတႃႉ တေပၼ်သွင်တူဝ်မၼ်းမႃးၸွမ်းထႅင်ႈၶႃႈၼေႃႈ။ 18 သေၵေႃႈ 24 ၼႆၶႃႈဢေႃႈ။ ၵူႈၵေႃႉ ၸၢမ်းဝူၼ်ႉၵၼ်တူၺ်းၶႃႈၼေႃႈ ဝႃႈတေပဵၼ်ဢီသင်ၼႆ။ ဢတိၵ်ႈမၼ်းတႃႇပၢတ်ႈၼႆႉ ပူႇသြႃႇပၼ်ႇတႃႉ ပၼ်မႃးဝႃႈ ဝႆးဝႆးလႅတ်းလႅတ်း ၽႂ်ဢမ်ႇၶိုတ်းလႆႈ ၵႃႈၶႂ်ႈလိုပ်ႈလမ်း တမ်းတီႈလႂ်ၵေႃႈ ယူႇတီႈၼၼ်ႈၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈ ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇၶဝ်သၢမ်ၵေႃႉပၼ်မႃးၼႆႉ ပဵၼ်ဢီသင်ၼႆ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈၼႆၶႃႈၼေႃႈ။ ၼိုင်ႈၵေႃႉပၼ်မႃးၼိုင်ႈမဵဝ်းၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇၶဝ်သၢမ်ၵေႃႉပၼ်မႃးတႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁႂ်ႈၵူႈၵေႃႉဝူၼ်ႉလႆႈသေ တိူဝ်ႉထီႇတိူဝ်ႉၶႄၵၼ် ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။